ၼႂ်းဝၼ်းမိူဝ်ႈၼႆႉ ယၢဝ်းထိုင်မႃး ဝၼ်းလိူၼ် 3 ပီပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 2570 ၽဝႃႇသႃႇ၊ ပီလၢႆးသင်ႇၶ ၸုလသၵ်ႉရႃႇ ၸႃႇဝႃႈလႆႈ 1388 တူဝ်၊ လိူၼ် 9 တုတိယ လွင်ႈမႃးဝႃႈလႆႈယူႇ 5 ၶမ်ႈ။ ပီၶရိတ်ႉ ဝၼ်းထီႉ 3 လိူၼ်ဢေႃးၵၢတ်ႉ ပီ 2026 ၼႂ်းပၢင် ၸၢင်ႈတိုဝ်းၵမ် ပတိပတ်ႉဝိပတ်ႉသၼႃႇၽႃႇဝၼႃႇ ႁႃႁၼ် ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 18 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလွမ်ႈ လွႆသထုင်ႇ ဝဵင်းတႃႈၶီႈလဵၵ်း။ ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးၾင်း လႆႈမႃးဝၼ်းယၢႆးထမ်ႇမ ပိူဝ်ႈၵၢၼ်ပတိပတ်ႉ။ ၵေႃႈဢွၼ်တၢင်းသုတ်းၼႆႉ ၼႆႉၵေႃႈ ၶၢဝ်းယၢမ်းဝေးလႃး တီႈဢၼ်ႁဝ်းတေလႆႈ တင်ႈတိုဝ်းပတိပတ်ႉၵမ်ၵၼ်ၼႆႉ ၵေႃႈပဵၼ်ဝေးလႃးယူႇ 2 ၸူဝ်ႈမူင်းတဵမ်။ ဢဝ်တင်ႈတႄႇၼႃႇရီႇ 8 မူင်း တေႃႇထိုင် 10 မူင်းပၢႆၶိုၼ်ႈၼႆႉ ၵေႃႈၶေႃၸရိူၼ်းသုၵ်းၸရိူၼ်းထမ်း ၸုင်ႇမီးတႄႉ ၽြႃးသင်ႇၶ ၽိၵ်ႉၶု သႃႇမၼဵၼ်း လႄႈ ဢုပႃႇသၵ ဢုပႃႇသိၵႃႇ တင်းၼမ် ၶေႃလႆႈၸရိူၼ်း ၼႂ်းထမ်း ပတိပတ်ႉ ႁႂ်ႈႁႃႁၼ် ယွတ်ႈထမ်း ႁဵတ်းႁႂ်ႈတေလႆႈ ယၢင်ႈတၢင်းၶဝ်ႈၸူးၽြႃးၼိပ်ႉပၢၼ်ႇ။ ဢွၼ်တၢင်းသုတ်းတႄႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႉၵုတ်ႉ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႇပွၼ်ႉ ယဝ်ႉၵေႃႈ ယႃႇပေယွၼ်ႇယၢၼ်ပွၼ်ႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇ ပိၸႃႇရၼႃႇတူၺ်း ၶႂၢမ်းႁႂ်ႈၶဝ်ႈၸႂ်လီလီ ယဝ်ႉၵေႃႈ ဢဝ်ဢိတ်းဢိတ်း တင်ႈတိုဝ်းပတိပတ်ႉၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ ပိၸႃႇရၼႃႇလူ တီႈၸႂ် တီႈဢၼ်မၼ်းႁူႉၼၼ်ႉ ဢၼ်လႂ်တီႈဢၼ်မၼ်းၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ႁႂ်ႈႁဝ်းပေႃးမေႃဝၢင်းပဵၼ်ဢၼတ်ႉတႃႇလႆႈ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတႃႇ ၸိူဝ်းၵေႃႈ တူၺ်းတီႈဢၼ်လူမ်းၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉၵေႃႈ ႁႂ်ႈႁဝ်းဝူၼ်ႉ ပိၸႃႇရၼႃႇဝႃႈ ၵိူတ်ႇ၊ ဢွၵ်ႇၼႆႉၵေႃႈ ႁႂ်ႈႁဝ်းပိၸႃႇရၼႃႇဝႃႈ တၢႆ၊ ၵိူတ်ႇတၢႆ ၵိူတ်ႇတၢႆ၊ ၸႂ်ႈၵေႃႈ ၵိူတ်ႇလပ်း ၵိူတ်ႇလပ်းၼႆႉၵေႃႈလႆႈ။ ပွင်ႈ ႁႂ်ႈႁဝ်းဝူၼ်ႉၸဵၼ်ႇၸႃႇဝႃႈ ၵိူတ်ႇ၊ ဝႅပ်ႇၼႆႉ ႁႂ်ႈႁဝ်းဝူၼ်ႉၸဵၼ်ႇၸႃႇဝႃႈ တၢႆ၊ ၵိူတ်ႇတၢႆ ၵိူတ်ႇတၢႆ ဢမ်ႇဝႃႈလႆႈ ပဵၼ်ဢၼတ်ႉတႃႇ။ ၵွပ်ႈပိူဝ်ႈသင်လႄႈ ႁႂ်ႈႁဝ်းဝႃႈၸိူင်ႉၼၼ်၊ ၵွပ်ႈပိူဝ်ႈ တီႈပူၼ်ႉမႃးၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼၼ်ႉ ဢမ်ႇမီးသင်တႄႉ တီႈဢၼ်ႁဝ်းတေပႆဢုပ်ႉပိူင်ႇလႆႈ။ ပူၼ်ႉပီပူၼ်ႉလိူၼ်မႃး တေႃႇထိုင်မိူဝ်ႈလဵဝ်ၼႆႉ လွင်ႈတၢင်းတီႈဢၼ်ႁဝ်းလႆႈႁၼ်မႃးၼၼ်ႉ တူဝ်ႁဝ်းလႄႈသင် တူဝ်ပိူၼ်ႈလႄႈသင် ႁိမ်းႁွမ်းႁဝ်းၼၼ်ႉလႄႈသင် ဢမ်ႇမီးသင်တႄႉ တီႈဢၼ်မၼ်းမၼ်ႈတဵင်ႈ တီႈဢၼ်မၼ်းမၼ်ႈၵိုမ်းမၼ်ႈတဵင်ႈ။ ဢမ်ႇမီးသင်တႄႉ တီႈဢၼ်ႁဝ်းတေပႆၸီႉ ပႆဢုပ်ႇ ပႆသင်ႇမၼ်းလႆႈ ပႆဝၢင်းၶပ်းမၼ်းလႆႈၼႆႉ ဢမ်ႇပဵၼ်လႆႈ။ ပေႃးၸိူင်ႉၼၼ် သိင်ႇတီႈဢၼ်မၼ်းႁၼ်ငၢႆႈႁၼ်ဝႆးၼႃႇ ၼႂ်းတူဝ် တီႈဢၼ်ၶဝ်ႈဢွၵ်ႇ ၶဝ်ႈဢွၵ်ႇ တီႈလူမ်းထူၺ်ႈၸႂ် ၶဝ်ႈဢွၵ်ႇ ၶဝ်ႈဢွၵ်ႇၼႆႉ ထႃႈဝႃႈမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ႁႂ်ႈႁဝ်းဢုပ်ႉပိူင်ႇမၼ်းလႆႈ။ ၶဝ်ႈယဝ်ႉ ယဝ်ႉၵေႃႈ ယႃႇပေႁႂ်ႈဢွၵ်ႇ၊ ပေႃးမၼ်းဢွၵ်ႇမႃးယဝ်ႉၼႆၵေႃႈ ယႃႇပေႁႂ်ႈၶဝ်ႈ၊ ပေႃးမၼ်းပွင်မႃးယဝ်ႉၵေႃႈ ယႃႇပေႁႂ်ႈဝႅပ်ႇ၊ ပေႃးမၼ်းဝႅပ်ႇမႃးယဝ်ႉၼႆၵေႃႈ ယႃႇပေႁႂ်ႈပွင်။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ႁဝ်းၵေႃႈလူဝ်ႇၸီႉသင်ႇမၼ်းလႆႈ။ ပေႃးဝႃႈမၼ်းၶဝ်ႈယဝ်ႉ မၼ်းဢမ်ႇဢွၵ်ႇၵေႃႈ ႁူႉဝႃႈမၼ်းတေတၢႆ၊ ဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၼႆၵေႃႈ ႁူႉဝႃႈတေတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ။ လိူဝ်သေၵိူတ်ႇတၢႆၼႆႉ မၼ်းဢမ်ႇမီးသင်ထႅင်ႈ။ တၢင်းလင်ပူၼ်ႉမႃးၵေႃႈ ပဵၼ်ၸိူင်ႉၼၼ်၊ တၢင်းၼႃႈၼႆႉၵေႃႈ သမ်ႉတေပဵၼ်ၸိူင်ႉၼၼ်။ ပေႃးဝႃႈႁဝ်းယင်းတိုၵ်ႉမီးလွင်ႈတၢင်းၵိူတ်ႇတၢႆ ၵိူတ်ႇတၢႆယူႇဝၼ်းဝၼ်းၼၼ်ႉၵေႃႈ တေဢမ်ႇပူၼ်ႉလႆႈတၢင်းတုၵ်ႉၶၼႃႇ။ ပေႃးၸိူင်ႉၼၼ် တီႈဢၼ်ႁဝ်းလႆႈမႃးပတိပတ်ႉၸၢင်ႈတိုဝ်းၵၼ်ၼႆႉ ၵေႃႈႁႃသဵၼ်ႈတၢင်း တီႈဢၼ်မၼ်းၵိူတ်ႇ မၼ်းထဝ်ႈ မၼ်းပဵၼ်တၢႆ။ ဢၼ်ၼႆႉ ႁဝ်းမႃးၽိုၵ်းတႃႇတေႁႃ ပေႃးဝႃႈႁဝ်းၵူဝ်တၢႆၵေႃႈ ယႃႇပေႁႂ်ႈမၼ်းၵိူတ်ႇၼၼ်ႉ။ ပေႃးၵေႃႉလႂ်ဢမ်ႇၶႂ်ႈတၢႆ ၵေႃႉလႂ်ဢမ်ႇၶႂ်ႈထဝ်ႈ ၵေႃႉလႂ်လႄႈဢမ်ႇၶႂ်ႈပဵၼ်ၼႆၵေႃႈ လူဝ်ႇႁႃတြႃး တီႈဢၼ်မၼ်းၵိူတ်ႇ။ ပေႃးမၼ်းၵိူတ်ႇၵေႃႈ ႁူႉဝႃႈမၼ်းထဝ်ႈ မၼ်းပဵၼ်တၢႆဢႃႈ။ ပေႃးၶႂ်ႈပူၼ်ႉတၢင်းတၢႆၼႆၵေႃႈ တေလႆႈႁႃတြႃး တီႈဢၼ်မၼ်းတၢႆ တီႈဢမ်ႇလႆႈၵိူတ်ႇထႅင်ႈ ပေႃးဢမ်ႇၶႂ်ႈၸဵပ်းၶႂ်ႈမႆႈ ဢမ်ႇၶႂ်ႈထဝ်ႈၶႂ်ႈပဵၼ်ၼႆၵေႃႈ မိူၼ်ၵၼ်။ ႁဝ်းလူဝ်ႇႁႃတြႃး တီႈဢၼ်မၼ်းၵိူတ်ႇယဝ်ႉ။ ၸွင်ႇဝႃႈ တြႃးထမ်ႇမတြႃး ထမ်ႇမၼႃႇ ၶေႃႈသင်ႇၵႂၢမ်းသွၼ် ၶွင်ပုတ်ႉထၸဝ်ႈၼၼ်ႉ ၸွင်ႇဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ထမ်ႇ၊ ၵေႃႉလႂ်ႁၼ်ထမ်ႇ ၵေႃႉၼၼ်ႉႁၼ်ပုတ်ႉထ ႁၼ်ၽြႃးၸဝ်ႈ၊ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်ထမ်ႇ၊ ၵေႃႉလႂ်ႁၼ်ထမ်ႇ ၵေႃႉၼၼ်ႉႁၼ်ၽြႃးပုတ်ႉထၸဝ်ႈ။ ၵွပ်ႈဝႃႈ ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉ ႁဝ်းတေႁၼ်ထမ်ႇ တေမီးၵူဝ်ၸဵပ်းတုၵ်ႉၶၼၼ်ႉ။ ပေႃးႁဝ်းၵူဝ်ၸဵပ်း ၵူဝ်တုၵ်ႉၶၵေႃႈ ႁဝ်းတေလႆႈၸဵပ်း တေလႆႈတုၵ်ႉၶ။ ပေႃးဝႃႈ ႁဝ်းဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶၼႆၵေႃႈ ႁဝ်းၵေႃႈတေပူၼ်ႉတၢင်းတုၵ်ႉၶ။ ပေႃးၸိူင်ႉၼၼ်ၼႆၵေႃႈ ႁႂ်ႈႁဝ်းမႃးႁဵၼ်းႁူႉယူႇၸွမ်းတုၵ်ႉၶ ႁဵၼ်းႁူႉယူႇၸွမ်းၸဵပ်း ႁႂ်ႈလႆႈ။ မၼ်းယူႇၸွမ်းၵၼ်ယူႇ ၵူၺ်းၵႃႈ မၼ်းတိတ်းၵၼ် ယူႇၸွမ်းၵၼ်လႆႈယူႇ။ ဢမ်ႇၸႂ်ႈဝႃႈ ႁဝ်းလူဝ်ႇပၢႆႈ ၼႂ်းလေႃးၵၼႆႉ ႁဝ်းလူဝ်ႇလႆႈမေႃယူႇ လႆႈယူႇၸွမ်းပႆ ယွမ်းႁပ်ႉ ႁဝ်းဢမ်ႇတိတ်းၸပ်းၵပ်း ဢမ်ႇယိုတ်းယပ်းၵပ်းမၼ်းဝႆႉ ၼႂ်းတူဝ်ၼႂ်းၸႂ် ၼႂ်းၶၼ်ႇထႃႇတင်းႁႃႈၼႆႉ။ ပေႃးၸိူင်ႉၼၼ်ၼႆၵေႃႈ ႁႂ်ႈႁဝ်းမႃးပိၸႃႇရၼႃႇ တႆႇတွင်းလူ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်ႁဝ်းယၵ်ႉတူၺ်း တင်ႈတႄႇႁူဝ်ထိုင်တိၼ်ၼႆႉ ပိူၼ်ႈႁွင်ႉဝႃႈသင်ၼႆ ပဵၼ်ၵႃႇယ ပဵၼ်ၵႃႇယဢၼ်ၼိုင်ႈ။ ၼႂ်းမႁႃႇသတိပထၢၼ်ၼၼ်ႉ မၼ်းပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်။ ဢမ်ႇၸႂ်ႈဝႃႈ ႁဝ်းတူၺ်းလႄႈ တူၺ်းလွၵ်းတူၺ်းလၢႆး ဢမ်ႇၸႂ်ႈ။ ဢၼ်ႁဝ်းတူၺ်းၼႂ်းတူဝ်ၼႆႉၵေႃႈ မၼ်းပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်။ ၼႂ်းမႁႃႇသတိပထၢၼ်သီႇ ဢၼ်မႃးၼႂ်းၽူဝ်းထိပၵ်ႉၶိယ 37 တီႈထမ်းၽြႃးဢရိယၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼၼ်ႉ ဢဝ်တင်ႈတႄႇသတိပထၢၼ်သီႇ သမပထၢၼ်သီႇ ဢိတ်ႉထိဝတ်ႉသီႇ ၽုတ်ႉၸင်ႇၵၸဵတ်း ဢိၼ်ႇတရိယႃႇႁႃႈ ၽလႁႃႈ ဢရိယမၵ်ႉမီးဢူင်ႇပႅတ်ႇ ပေႃးမႃးႁူမ်ႈမီးယူႇ 37 ၽႃႇၵၢၼ်ၼႆႉ ပဵၼ်ပိၵ်ႈထမ်းၶွင်ၽြႃးဢရိယၸဝ်ႈ။ တႃႇတေပဵၼ်ၽိုၵ်းပဵၼ်ဢရိယၸဝ်ႈၼၼ်ႉ တေလႆႈပိုင်ႈဢၼ်ၼႆႉ။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းလႆႈမႃးပတိပတ်ႉ ၵျၢင်ႉတိုဝ်းၵမ်ၵၼ်ယူႇၼႆႉၼႆၵေႃႈ မၼ်းၶဝ်ႈယူႇၼႂ်းမႁႃႇသတိပထၢၼ်။ ၵူၺ်းၵႃႈ မၼ်းဢမ်ႇၸႂ်ႈပဵၼ်ဢၼ်ၼိုင်ႈဢၼ်လဵဝ် မၼ်းပဵၼ်ထိုင်သီႇတူဝ် ၼႂ်းၵႃႇယ ၸိတ်ႉတ ဝေႇတၼႃႇ ထမ်ႇမ ၼႂ်းမႁႃႇသတိပထၢၼ်သီႇၼႆႉ ဢၼ်ႁဝ်းႁဵတ်းယူႇ တိုင်းဝၼ်းတိုင်းဝၼ်းၼႆႉၵေႃႈ မၼ်းၸွမ်းၵၼ် မၼ်းႁူမ်ႇၵၼ်။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းၼင်ႈလပ်းတႃၼိူဝ်လႄႈ ပိုတ်ႇတႃပၺ်ႇၺႃႇ ပိၸႃႇရၼႃႇ တႆႇတွင်းလူ ၼႂ်းတူဝ် ၼႂ်းၵႃႇယဢၼ်ယၢပ်ႇလႄႈ ၵႃႇယဢၼ်လိုၵ်ႉ။ ၵႃႇယဢၼ်ယၢပ်ႇၼၼ်ႉ မိူၼ်ႁဝ်းဢဝ်တႃၼိူဝ်တူၺ်း ဢၼ်ၼၼ်ႉတႄႉ ႁဝ်းတိုၼ်းႁၼ်ယူႇ ႁဝ်းတိုၼ်းၵႆႉမိုၼ်းတႃႁဝ်းသေႇသေႇ။ မိူၼ်ႁဝ်းမႃးၼင်ႈလပ်းတႃၽႃႇဝၼႃႇၼၼ်ႉၼႆၵေႃႈ ႁဝ်းၵေႃႈႁၼ်ယူႇ ၵူႈၸိူဝ်ႉၵူႈလွင်ႈၼၼ်ႉ ဢမ်ႇမီးသင်တႄႉ တီႈဢၼ်မၼ်းတေယူႇမၼ်ႈၵိုမ်းတႄႉ။ ၼႂ်းၵႃႇယႃႇၼုပတ်ႉသၼႃႇသတိပထၢၼ် တူၺ်းတူဝ် ႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ်ၼႆႉ ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်။ ၵႃႇယႃႇၼုပတ်ႉသၼႃႇၼႆႉ တူၺ်းတူဝ်ယဝ်ႉၵေႃႈ ဢဝ်ပၺ်ႇၺႃႇပိၸႃႇရၼႃႇ တႆႇတွင်းလူလီလီဝႃႈ ဢၼ်ဝႃႈပဵၼ်တူဝ် တူဝ်ဢၼ်ဝႃႈၼႆႉ ၸွင်ႇမၼ်းမီးတႄႉ ႁူဝ်ဝႃႈ ၶႃဝႃႈ မိုဝ်းဝႃႈ တူဝ်ဝႃႈ ၸိူဝ်းၼႆႉ။ ပေႃးဝႃႈမၼ်းမီးတႄႉၼႆၵေႃႈ ယႃႇပေႁႂ်ႈမၼ်း ဢဝ်မၼ်းပဵၼ် ယႃႇပေႁႂ်ႈမၼ်းၸဵပ်း မၼ်းၵွၼ်ႇ မၼ်းၶိုၼ်ႈ ၵွပ်ႈပိူဝ်ႈမၼ်းမီးတႄႉ မၼ်းပဵၼ်တႄႉ။ ဢၼ်ၼႆႉႁွင်ႉဝႃႈ ၼုပတ်ႉသၼႃႇၼၼ်ႉ ဢဝ်ပၺ်ႇၺႃႇပိၸႃႇရၼႃႇ တႆႇတွင်းလူလႄႈ ႁၼ်သၽႃႇဝ ၽႃႇၵၢၼ်ပိူင်တႄႉ တီႈဢၼ်မၼ်းပဵၼ်ယူႇ ဢဝ်ဢႃႇၼုပတ်ႉသၼႃႇ သတိပထၢၼ်။ သတိပထၢၼ်ၼႆႉ ယႃႇပေပႆတူၺ်းတီႈလႂ်ၼႆႉ တူၺ်းတီႈၸမ်ၸမ် တီႈဢၼ်ႁဝ်းၼင်ႈယူႇမိူဝ်ႈလဵဝ် တူဝ်ၽႂ်လႄႈၸႂ်မၼ်းၼၼ်ႉ ၼင်ႇၶႃၵႆႇၵူတ်ႇၼႆလႄႈ ဢၼ်တီႈမၼ်းပဵၼ်ယူႇ ပေႃႇယူႇ မီးယူႇ ၼႂ်းတူဝ်ၼႂ်းၸႂ် တီႈဢၼ်မၼ်းႁပ်ႉႁူႉယူႇဝႆႉမိူဝ်ႈလဵဝ်ၼႆႉ ႁွင်ႉဝႃႈ ဢမ်ႇသွင်ႇၸႂ်ၼၼ်ႉပႆတၢင်းၼွၵ်ႈ ဢမ်ႇဢဝ်ပႆၵႆၼႆႉ မႃးယူႇတီႈၸမ်ၸမ်တီႈၼႆႈ ႁွင်ႉဝႃႈပဵၼ်သတိ။ ပထၢၼ်ၼႃႇ တီႈထၢၼ်တီႈဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ တူၺ်းပႆတူၺ်းမႃး မီးသင်တႄႉ တီႈပဵၼ်ၶွင်ႁဝ်း။ လူမ်းထူၺ်ႈၸႂ်ၼႆႉ ႁဝ်းၵေႃႈယၢမ်ႈပူႇဢုပ်ႇပိူင်ႇလႆႈ မၼ်းၸၢင်ႈပႆၸီႉသင်မၼ်းလႆႈ မၼ်းၶႂ်ႈၶဝ်ႈၵေႃႈဢဝ် မၼ်းၶႂ်ႈဢွၵ်ႇၵေႃႈဢွၵ်ႇ မၼ်းၶႂ်ႈပွင်းၵေႃႈပွင်း မၼ်းၶႂ်ႈဝႅပ်ႇၵေႃႈဝႅပ်ႇ။ ၶဝ်ႈယဝ်ႉ ယႃႇပေဢွၵ်ႇၵေႃႈဢမ်ႇဝႃႈလႆႈ ဢွၵ်ႇယဝ်ႉ ယႃႇပေၶဝ်ႈၶိုၼ်းၵေႃႈဢမ်ႇဝႃႈလႆႈ ပွင်းယဝ်ႉ ယႃႇပေဝႅပ်ႇၼႆၵေႃႈဢမ်ႇဝႃႈလႆႈ ဝႅပ်ႇယဝ်ႉ ယႃႇပေပွင်းၶိုၼ်းလူၼႆၵေႃႈဢမ်ႇဝႃႈလႆႈ။ ဢၼ်ၼႆႉ မၼ်းဢဝ်ၺၢၼ်ႇပၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်ဢၼ်မၢၼ်ႇမႅၼ်ႈသိုဝ်ႈသႂ်လႄႈ တၢင်းဝူၼ်ႉပိၸႃႇရၼႃႇ ဢၼ်မၢၼ်ႇမႅၼ်ႈသိုဝ်ႈသႂ် ယဝ်ႉၵေႃႈ တူၺ်းတူဝ် တူၺ်းပႆတူၺ်းမႃး ႁၼ်ၼႂ်းမၼ်း ႁၼ်တီႈမၼ်းမီးၵၢၼ်ၵိူတ်ႇၵိူတ်ႇလပ်းလပ်း ၶၢႆႉယၢႆႉပႆတိၵ်းတိၵ်း ယူႇတီႈၵဝ်ႇတီႈလဵဝ်။ ၵမ်းၸဵပ်းတႂ်ႈ ၵမ်းၸဵပ်းၼိူဝ် ၵမ်းၸဵပ်းတၢင်းၼိူဝ် ပွင်တၢင်းတႂ်ႈ ၵမ်းၸဵပ်းႁၢႆ ၸဵပ်းႁၢႆ ၵမ်းၸဵပ်းတၢင်းသၢႆႉ ပွင်တၢင်းၶႂႃ ၵမ်းၸဵပ်းတၢင်းၵၢင် ပွင်တၢင်းတႂ်ႈ ၸိူင်ႉၼႆ။ ဢၼ်ၼႆႉ မၼ်းႁၼ်သၽႃႇဝ တီႈဢၼ်မၼ်းဢမ်ႇမၼ်ႈၵိုမ်း ဢမ်ႇမၼ်ႈတဵင်ႈ ဢမ်ႇဢုပ်ႉပိူင်ႇလႆႈ ဢမ်ႇၸၢင်ႈပႆၸီႉသင်မၼ်းလႆႈ။ ၸင်ႇဝႃႈ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ်ၼႆႉ တီႈဢၼ်မၼ်းဢမ်ႇမီးတူဝ်ၼႆႉ ဢေႃႈ တီႈတႄႉၼႆႉ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵူလူးၼႆႉ ဢမ်ႇၸႂ်ႈၶွင်ၵဝ်လူးၼႆႉ။ ပေႃးမၼ်းပဵၼ်ၶွင်ၵဝ်တႄႉ ၵဝ်လူဝ်ႇသင်လႆႈ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ၵဝ် ဢၼ်ဝႃႈၼၼ်ႉ တူဝ်ၼႆႉ ဢမ်ႇၸႂ်ႈၶွင်ၵူ ပဵၼ်ဢၼတ်ႉတႃႇ၊ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတႃႇ။ ဢၼ်ႁဝ်းမေႃဝူၼ်ႉၸဵၼ်ၸႃး ၶတ်းၸႂ်ၸိူင်ႉၼႆၼႆႉ ႁွင်ႉဝႃႈပဵၼ် ၵႃႇယႃႇၼုပတ်ႉသၼ သတိပထၢၼ်ႇ။ ၵမ်းၼႆႉ ၸိတ်ႉတႃႇၼုပတ်ႉသၼ သတိပထၢၼ်ႇၼႆႉ ၸိတ်ႉတႃႇၼုပတ်ႉသၼ သတိပထၢၼ်ႇ ၸိတ်ႉတ တူၺ်းၸႂ် ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်။ ၸိတ်ႉတႃႇၼုပတ်ႉသၼ သတိပထၢၼ်ႇၼၼ်ႉၼႆႉၵေႃႈ ႁူႉႁၼ်တၼ်းၸွမ်းၸႂ် ၶွင် ပွင်ႇၵႂၢမ်းႁဝ်း ႁူႉႁၼ်တၼ်းမၼ်းဝႃႈ ဢမ်ႇၸႂ်ႈဝႃႈၸွမ်းမၼ်း။ ၵူႈပွၵ်ႈၼႆႉ ႁဝ်းၸွမ်းမၼ်းၼႃႇ။ ဢၼ်ၼႆႉ ႁဝ်းမႃးၼင်ႈၼႆလႄႈ တူၺ်းၸႂ်ၼၼ်ႉ ႁူႉႁၼ်တၼ်းၸွမ်း တီႈဢၼ်ၸႂ်မၼ်းပဵၼ်ယူႇ။ ၸႂ်မၼ်းၶတ်းၸႂ်ၸိူင်ႉႁိုဝ် ဝူၼ်ႉၸိူင်ႉႁိုဝ် ၸဵၼ်ၸႃးၸိူင်ႉႁိုဝ် ဝူၼ်ႉတၢင်းလင်ၵေႃႈလီ ဝူၼ်ႉတၢင်းၼႃႈၵေႃႈလီ ဢမ်ႇဝူၼ်ႉသင်ၵေႃႈလီ ဝူၼ်ႉယူႇလႄႈ ဢမ်ႇႁၼ်သင် ၸိူင်ႉၼႆၵေႃႈလီ ၸဵၼ်ၸႃးယူႇလႄႈ ဢမ်ႇႁၼ်လႄႈသင် ႁၼ်လႄႈၸဵၼ်ၸႃးယူႇလႄႈ ဢမ်ႇႁၼ်လႄႈသင် ၸိူင်ႉၼႆ။ ၸႂ်တီႈဢၼ်မၼ်းၽူင်ႉၽူင်ႉပိဝ်ပိဝ် ဝူၼ်ႉပႆၵႂႃႇဝႃႈၵႂႃႇပဵၼ် ဢမ်ႇမီးၶွပ်ႇမီးလႅၼ် ဢမ်ႇမီးတီႈသုတ်းတီႈသဵင်ႈၼၼ်ႉ ဢၼ်ၼႆႉၵေႃႈ ၶိုဝ်းႁူႉႁၼ်တၼ်းၸွမ်း မၢၵ်ႇႁူဝ်ၸႂ် တီႈဢၼ်မၼ်းပဵၼ်ယူႇၼၼ်ႉ။ ၵၢၼ်တီႈဢၼ်ႁဝ်းတူၺ်းၸႂ်ၼၼ်ႉ ႁွင်ႉဝႃႈ ၸိတ်ႉတ။ ၸိတ်ႉတၼႆႉ ပွင်ႇဝႃႈၸႂ်။ ၼုပတ်ႉသၼ ဢဝ်ပၺ်ႇၺႃႇ ပိၸႃႇရၼႃႇ တႆႇတွင်းလူတီႈၸႂ်ၼၼ်ႉ မၼ်းဝူၼ်ႉသင်ၽွင်ႈ မၼ်းဝူၼ်ႉလွင်ႈသင်ၽွင်ႈ မၼ်းဝူၼ်ႉတၢင်းလင်ၵေႃႈ ႁူႉဝႃႈမၼ်းဝူၼ်ႉတၢင်းလင် မၼ်းဝူၼ်ႉတၢင်းၼႃႈၼႆႉၵေႃႈ ႁူႉဝႃႈမၼ်းဝူၼ်ႉတၢင်းၼႃႈ။ တီႈဢၼ်မၼ်းဝူၼ်ႉ ဢမ်ႇၸဵၼ်ၸႃးသင်ၼႆႉၵေႃႈ ႁူႉဝႃႈမၼ်းဝူၼ်ႉ ဢမ်ႇၸဵၼ်ၸႃးသင်။ တီႈဢၼ်မၼ်းဝူၼ်ႉ ၸဵၼ်ၸႃးပႆၵႂႃႇဝႃႈၵႂႃႇပဵၼ်ၼၼ်ႉၼႆႉၵေႃႈ ႁူႉဝႃႈမၼ်းဝူၼ်ႉပႆၵႂႃႇဝႃႈၵႂႃႇပဵၼ်။ ၵမ်းၼႆႉ ၸင်ႇတေမႃးထတ်းသၢင်လႄႈလႄႈ ထတ်းတူၺ်း မႃးသပ်းလႅင်းထတ်းတူၺ်း မႃးၸႅၵ်ႇၽႄတူၺ်းဝႃႈ ၸႂ်တီႈဢၼ်မၼ်းဝူၼ်ႉၸဵၼ်ၸႃးယူႇမိူဝ်ႈလဵဝ်ၼႆႉ မၼ်းဝူၼ်ႉသင်ႁေ ၸဵၼ်ၸႃးသင်။ ဢေႃႈ မၼ်းဝူၼ်ႉၸဵၼ်ၸႃးတၢင်းလင်၊ ဢေႃႈ မၼ်းဝူၼ်ႉၸဵၼ်ၸႃးတၢင်းၼႃႈ၊ ဢေႃႈ မၼ်းႁၼ်ယူႇ မၼ်းဝူၼ်ႉၸဵၼ်ၸႃးသင်၊ မၼ်းဝူၼ်ႉယူႇ မၼ်းႁၼ်သင်၊ ဢေႃႈ မၼ်းဝူၼ်ႉပႆၵႂႃႇဝႃႈၵႂႃႇပဵၼ် ၵႂႃႇဝႃႈၵႂႃႇပဵၼ် ဢဝ်လေႃးလႄးသုၼ်သၢၼ်ၵၼ်ၼႆလႄႈ ဝူၼ်ႉလေႃးလႄးၵၼ်ပႆ ၵေႃႈႁူႉႁၼ်တၼ်းၸွမ်းၸႂ် တီႈဢၼ်မၼ်းပဵၼ်ၸိူင်ႉၼႆ။ ဢမ်ႇၸႂ်ႈဝႃႈ ႁဝ်းတေပႆဢုပ်ႉပိူင်ႇလႆႈလႄႈ ပႆၸီႉသင် ယႃႇပေႁႂ်ႈမၼ်းဝူၼ်ႉၵေႃႈ ဢမ်ႇဝႃႈလႆႈ၊ ယႃႇပေႁႂ်ႈမၼ်းၸဵၼ်ၸႃး ပူၼ်ႉတီႈပူၼ်ႉၼိူဝ်ၽႅဝ်ၼႆၵေႃႈ ဢမ်ႇဝႃႈလႆႈ။ ၸင်ႇဝႃႈ ႁူႉႁၼ်တၼ်းၸွမ်း တီႈမၢၵ်ႇႁူဝ်ၸႂ် တီႈဢၼ်မၼ်းပဵၼ်ယူႇ။ ၸင်ႇဝႃႈ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ႁိုဝ် မိူၼ်ၵူၼ်းတီႈဢၼ်မၼ်းတၢႆပႅတ်ႈယဝ်ႉ ႁဝ်းမႃးၸဵၼ်ၸႃးၶတ်းၸႂ်တူၺ်းလီလီ။ မိူဝ်ႈဝႃးပူၼ်ႉမႃးၼႆႉသင် ပၢတ်ႇပူၼ်ႉမႃးၼႆႉသင် လိူၼ်ပူၼ်ႉမႃး ပီပူၼ်ႉမႃးၼႆႉသင် ၸိူင်ႉၼၼ် ဢမ်ႇၸၢင်ႈဢဝ်ၶိုၼ်းလႆႈ။ ႁဝ်းႁဵတ်းသင်ၵေႃႈဝႆႉၵေႃႈ ႁဵတ်းလီၵေႃႈယဝ်ႉ ႁဵတ်းႁၢႆႉၵေႃႈယဝ်ႉ လႆႈဝႃႈသင်ပႆၵေႃႈယဝ်ႉ လႆႈႁဵတ်းသင်ဝႆႉၵေႃႈ ဢမ်ႇဢဝ်ပွၵ်ႈၶိုၼ်းလႆႈ။ ဢၼ်ၼၼ်ႉၵေႃႈ မၼ်းမိူၼ်ၵူၼ်းတၢႆဢႃႈ မိူၼ်ဢၼ်ၼမ်ႉလၢႆး တီႈဢၼ်ႁဝ်းထွမ်တူၵ်းလိၼ်ပႆ မိူၼ်တီႈဢၼ်ႁဝ်းၶီႈႁဝ်းယဵဝ်ႈ တူၵ်းသႂ်ႇထင်ၶီႈထင်ယဵဝ်ႈပႆ ဢမ်ႇၸၢင်ႈဢဝ်ပွၵ်ႈၵဵပ်းၶိုၼ်းၶိုၼ်းလႆႈ။ ဢၼ်ၼႆႉၵေႃႈ ႁူႉႁၼ်တၼ်းၸွမ်း တီႈၸႂ်တီႈမၼ်းပဵၼ်ယူႇၸိူင်ႉၼႆ။ ပေႃးဢမ်ႇၸႂ်ႈၼႆၵေႃႈ မၼ်းၵေႃႈဝူၼ်ႉၸဵၼ်ၸႃးလွင်ႈတၢင်းၼႃႈ တၢင်းၼႃႈမၼ်းၼႆႉ ႁဝ်းမႃးဝူၼ်ႉၸဵၼ်ၸႃးၶတ်းၸႂ်တူၺ်းလီလီ မိူဝ်ႈၽုၵ်ႈတေပဵၼ်ႁိုဝ်ၵေႃႈ ႁဝ်းဢမ်ႇၸၢင်ႈဝႃႈလႆႈ ဢမ်ႇႁူႉလႆႈ။ မိူဝ်ႈၽုၵ်ႈမိူဝ်ႈႁိုဝ်းမႃး တေပဵၼ်ႁိုဝ်တႄႉ လႃႈဝၼ်းမႃးမိူဝ်ႈၼႆႉ တေပဵၼ်သင်ၵေႃႈ ႁဝ်းယင်းပႆႇႁူႉလႆႈ။ ၸွင်ႇဝႃႈ လွင်ႈတၢင်းၼႃႈ တီႈဢၼ်မၼ်းယင်းပႆႇပဵၼ်တိူဝ်ႉ ဢမ်ႇပႆႇၵိူတ်ႇတိူဝ်ႉၼၼ်ႉ မၼ်းၵေႃႈဢမ်ႇပိူင်ႈ မိူၼ်ၵူၼ်းတိုၵ်ႉၼွၼ်းလပ်းယူႇ ပေႃးမိုၼ်းတႃမႃးၵေႃႈ ဢမ်ႇမီးသင်တႄႉ။ ၵမ်းၼႆႉ တီႈဢၼ်မၼ်းႁၼ်ယူႇ တီႈဢၼ်မၼ်း ဢၼ်ႁဝ်းတိုၵ်ႉႁႃလႄႈ မၼ်းတိုၵ်ႉႁၼ်ယူႇၼႆႉ ႁဝ်းၵေႃႈသမ်ႉဝူၼ်ႉ ၶတ်းၸႂ်ၸဵၼ်ၸႃး ႁၼ်ၵေႃႈႁၼ်ယူႇသေၼၼ်ႉ ဢမ်ႇမေႃဝူၼ်ႉ မေႃၸဵၼ်ၸႃး ဢမ်ႇမေႃပွႆႇမေႃဝၢင်း ႁၼ်တႄႉတႄႉ ယဵၼ်ယဵၼ်သေၼၼ်ႉ တီႈဢၼ်မၼ်းဝူၼ်ႉၸဵၼ်ၸႃးပႆ ၵႂႃႇဝႃႈၵႂႃႇပဵၼ်ၵေႃႈ သမ်ႉႁၼ်တႄႉ၊ ဢၼ်မၼ်းမီးတႄႉယူႇတီႈၼႆႈၵေႃႈ သမ်ႉတူၺ်းဢမ်ႇႁၼ်ဝူၼ်ႉ၊ ဢၼ်တီႈမၼ်းမီး သမ်ႉပႆတိၵ်းတိၵ်း ပႆဝူၼ်ႉ ၵႂႃႇဝႃႈၵႂႃႇပဵၼ်တိၵ်းတိၵ်း။ ဢၼ်ၼၼ်ႉၵေႃႈ မၼ်းပိူင်ႈမိူၼ်ၵူၼ်းတီႈတႃမွတ်ႇ ၼႂ်းပႃႇလိႁွင်ႉဝႃႈ ဢဝိၸ်ႉၸႃႇ။ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၼႆၵေႃႈဢမ်ႇႁူႉ၊ ထမ်းမီးတီႈမၼ်းမီးယူႇတီႈၼႆႈၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉၸၵ်း။ ပိူၼ်ႈႁွင်ႉဝႃႈ ပဵၼ်ၵူၼ်းတႃမွတ်ႇၼႃႇ။ တီႈမၼ်းၽူင်ႉၽူင်ႉပိဝ်ပိဝ် ဝူၼ်ႉပႆၵႂႃႇဝႃႈၵႂႃႇပဵၼ် မီးသုတ်းမီးသဵင်ႈ မီးၶွပ်ႇမီးလႅၼ်ၼႃႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ၸႂ် ၸႂ်ဢၼ်ဝႃႈၼၼ်ႉၵေႃႈ မၼ်းၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတႃႇ။ ၸင်ႇဝႃႈ ႁဝ်းတူၺ်းၸႂ် ၸိတ်ႉတႃႇၼုပတ်ႉသၼႃႇ ၸိတ်ႉတ ၸိတ်ႉတၼႆႉ ပွင်ႇဝႃႈ တူၺ်းၸႂ်။ ဢၼုပသ်သၼႃၼႆႉ ဢဝ်ပိင်ႇၺႃႇႁဝ်း ၽိၸႃႇရၼႃႇတူၺ်းတီႈၸႂ်ၼႆႉလူး၊ မၼ်းပႆတိတ်းတီႈလႂ် ၸပ်းတီႈလႂ် ၵပ်းတီႈလႂ် ပႆတီႈလႂ် မၼ်းပႆလႅၼ်ႈပႆလႄႇတီႈလႂ်ၽွင်ႈၵေႃႈ တူၺ်းမၼ်းလူး။ ပေႃးတူၺ်းမၼ်းယဝ်ႉၵေႃႈ သွၼ်မၼ်းၶိုၼ်းလႄႈ။ ဢၼ်တီႈမႂ်းဝူၼ်ႉယူႇမိူဝ်ႈလဵဝ်ၼႆႉ မၼ်းၸႂ်ႈတႄႉ မၼ်းမီးတႄႉ မၼ်းပဵၼ်တႄႉ မၼ်းမီးၽယူဝ်ႇၸၼသင် ၵိုတ်းၵမ်းၼိုင်ႈၼႆႉ ဢဝ်တီႈမၼ်းမီးၽယူဝ်ႇၸၼလႄႈ ဢၼုပသ်သၼႃ။ သတိပထၢၼ်ၼၼႆႉ ဢၼ်တီႈမၼ်းမီးယူႇတီႈၼႆႈ တီႈပဵၼ်ယူႇတီႈၼႆႈ တီႈဢၼ်မၼ်းႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇယူႇတီႈၼႆႈ ဢၼ်ၼႆႉမီးတႄႉ တူၺ်းတီႈၼႆႈလႄႈ တူၺ်းတီႈၸႂ်ဢၼ်ႁပ်ႉႁူႉဝႃႈ ပေႃးဝႃႈမၼ်းလႆႈႁပ်ႉႁူႉ ႁပ်ႉႁၼ် ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိပ်ႉသၢၼ်ႇမႃးၼၼ်ႉ ၸႂ်သမ်ႉႁပ်ႉႁူႉဝႃႈ တုၵ်ႉၶၼႃႇ ၶၢၼ်ၸႂ်ၼႃႇ လိူဝ်ဢူၵ်းလိူဝ်ၸႂ်ၼႃႇၼၼ်ႉ ဢၼ်လိူဝ်ဢူၵ်းလိူဝ်ၸႂ်လႄႈ ၶၢၼ်ၸႂ်ၼႃႇၼၼ်ႉ ဢၼ်ၼႆႉမၼ်းၸႂ်ႈၵဝ် ၸႂ်တီႈဢၼ်ႁပ်ႉႁူႉၸိူင်ႉၼႆ မၼ်းၸႂ်ႈၵဝ် မၼ်းပဵၼ်ဢၼတ်ႉတ။ တူၺ်းတီႈၼႆႈလႄႈ ႁွင်ႉဝႃႈ ၸိတ်ႉတႃႇၼုပသ်သၼႃႇ သတိပထၢၼ်။ ဢၼ်ၼႆႉပဵၼ်မႁႃႇသတိပထၢၼ်ထူၼ်ႈသွင်။ ဢၼ်ၼႆႉ မႁႃႇသတိပထၢၼ်ထူၼ်ႈသၢမ်ၼၼ်ႉ ႁွင်ႉဝႃႈ ဝေႇတၼႃႇၼုပသ်သၼႃႇ သတိပထၢၼ်။ ဝေႇတၼႃႇၼႆႉ ပေႃးႁဝ်းမႃးၼင်ႈ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ၊ မၢင်ပွၵ်ႈၵေႃႈတုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ်။ ၵူၺ်းၵႃႈ ပေႃးမိူဝ်ႈမၼ်းသုၶတႄႉ မၼ်းၵေႃႈဢမ်ႇပေႃးၶႂ်ႈဝူၼ်ႉသင်ၵႃႈႁိုဝ် မၼ်းၵေႃႈၶႂ်ႈႁႂ်ႈမၼ်းပဵၼ်ၸိူင်ႉၼႆတိၵ်းတိၵ်းဢႃႈ။ ပေႃးပဵၼ်လႆႈ ၶႂ်ႈၼင်ႈႁႂ်ႈႁိုင်ႁိုင်ၵၼ် ပေႃးသုၶမၼ်းပေႃႇမႃးၼႃႇ မၼ်းၵေႃႈဢမ်ႇမုင်ႈမွင်း ၶႂ်ႈႁႂ်ႈမၼ်းပႆ ၶႂ်ႈႁႂ်ႈမၼ်းယူႇၸွမ်းႁဝ်းႁိုင်ႁိုင်ၼၼ်ႉၼႃႇၼေႃႈ။ ပေႃးသုၶမႃး ပေႃးဢုပဵၵ်ႉၶႃႇမႃးၼႆၵေႃႈမိူၼ်ၵၼ် မၼ်းလိုၵ်ႉလိုၵ်ႉ မၼ်းၵေႃႈပဵၼ်သုၶၼၼ်ႉၼႃႇ ဢုပဵၵ်ႉၶႃႇၼၼ်ႉ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ်ၼၼ်ႉ။ ၵေႃႈၼႆ ပေႃးဢၼ်တုၵ်ႉၶပေႃႇၵိူတ်ႇၶိုၼ်ႈပဵၼ်မႃးၼႆ သမ်ႉၶႂ်ႈၶၢမ်ႈ ၶႂ်ႈဢွတ်းလႆႈ ၶႂ်ႈမၼ်းပႆဝႆးဝႆး မိူၼ်ၼင်ႇတႃဝၼ်းၼႆႉ တွၵ်ႇဝႆးဝႆးလေႃႈ တွၵ်ႇဝႆးဝႆးလေႃႈ မိူၼ်ၼင်ႇၾူၼ်ဢႃႈ ႁၢတ်ႇဝႆးဝႆးလေႃႈ မိူၼ်ၼင်ႇလႅတ်ႇဢႃႈ ဝွတ်ႈဝႆးဝႆးလေႃႈ ယႃႇပေပေႉလႅတ်ႇမႆႈလႅတ်ႇႁွၼ်ႉ ၾူၼ်ၵေႃႈ ယႃႇပေပေႉတွၵ်ႇပူၼ်ႉတီႈပူၼ်ႉတိူဝ်ႈ လိူဝ်ပူၼ်ႉတၢင်းၼႆႉ ဝႃႈႁဝ်းထူပ်းၺႃးတုၵ်ႉၶၼႃႇ။ ဢၼ်ၼႆႉႁွင်ႉဝႃႈ ဝေႇတၼႃႇ ဝေႇတၼႃႇ ဢၼ်မၼ်းႁၼ်ငၢႆႈႁၼ်ၾႆးၼၼ်ႉၼႃႇ ႁၼ်ဝႆးၼၼ်ႉၼႃႇ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇ မၼ်းတုၵ်ႉၶၶၢၼ်ၸႂ်ၼၼ်ႉၼႃႇ ၼၼ်ႉႁွင်ႉဝႃႈပဵၼ်ဝေႇတၼႃႇ။ ၼုပသ်သၼႃႇ ၼုပသ်သၼႃႇၼႆႉ ပွင်ႇဢဝ်ပိင်ႇၺႃႇႁဝ်း ၽိၸႃႇရၼႃႇတႆႇတွင်းလူ ဝႃႈတုၵ်ႉၶၼၼ်ႉ မၼ်းပဵၼ်လႆႈ တိုင်းဝၼ်းတိုင်းၶိုၼ်းၼႃႇ၊ သုၶၼၼ်ႉလူ မၼ်းသမ်ႉပဵၼ်လႆႈယူႇ တိုင်းဝၼ်းတိုင်းၶိုၼ်းၼႃႇ မၼ်းၵေႃႈဢမ်ႇပဵၼ်လႆႈ။ တုၵ်ႉၶၼၼ်ႉ မၼ်းၵိူတ်ႇၶိုၼ်ႈတင်ႈယူႇ လႄႈၵေႃႈလပ်းပႆ၊ သုၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ လႄႈၵေႃႈလပ်းပႆ၊ မၼ်းယူႇမၼ်ႈၵိုမ်း ယူႇထႃႇဝရၼႆ။ ပေႃးၸၼၼ် ၼႂ်းဝေႇတၼႃႇၼႆႉၼႆႉၵေႃႈ မၼ်းမၼ်ႈတဵင်ႈ မၼ်းပဵၼ်တုၵ်ႉၶ ဢမ်ႇဝႃႈလႆႈ မၼ်းပဵၼ်ဢၼတ်ႉတ။ ဢေႃႈ ဝေႇတၼႃႇၼုပသ်သၼႃႇ ဢဝ်ပိင်ႇၺႃႇၽိၸႃႇရၼႃႇတႆႇတွင်းလူ တီႈဝေႇတၼႃႇၼႆႉ။ ၸဵပ်းဢၼ်ဝႃႈၼႆႉ မၼ်းတေမီးပဵၼ်ၶိူဝ်းပဵၼ်သွၵ်ႈ ပဵၼ်ဝႃးပဵၼ်လၵ်းၵေႃႈဢမ်ႇၸႂ်ႈ၊ မၼ်းၵိူတ်ႇၵိူတ်ႇလပ်းလပ်း ပဵၼ်ပဵၼ်လူႉလူႉ ၵိူတ်ႇၵိူတ်ႇလပ်းလပ်း ဢူႈတိၵ်းတိၵ်း မၼ်းမီးပဵၼ်ၶိူဝ်း ၸဵပ်းဢၼ်ဝႃႈၼၼ်ႉ။ ပေႃးႁဝ်းမႃးတႅၵ်ႇတူၺ်းၼၼ်ႉ တီႈဝႃႈမီးပဵၼ်ၶိူဝ်းၵေႃႈဢမ်ႇၸႂ်ႈ၊ တီႈဝႃႈမီးပဵၼ်ဝႃးၵေႃႈဢမ်ႇၸႂ်ႈ၊ တီႈဝႃႈမီးပဵၼ်လၵ်းၼႆႉၵေႃႈဢမ်ႇၸႂ်ႈ။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈလူး ဢမ်ႇၸႂ်ႈဝႃႈၸဵပ်းဢၼ်လဵဝ်ၼႃႇ၊ ၵမ်းၸဵပ်းဝႆႉ ၵမ်းသႅပ်ႇဝႆႉ ၵမ်းမႆႈဝႆႉ ၵမ်းၵႅၼ်ႇဝႆႉ တူင်ႉတွတ်ႇၼႆႉ သၼ်ႇသၼ်ႇဝႆ ၶူမ်တႆႇဝႆႉ သၼႆႉ မၼ်းၵိူတ်ႇၵိူတ်ႇလပ်းလပ်း ဢၼ်ၼိုင်ႈမႃးယဝ်ႉ ဢၼ်ၼိုင်ႈပႆ ပိူၼ်ႈႁွင်ႉဝႃႈ သၼ်ႇတတိ သိုပ်ႇပဵၼ်သိုပ်ႇလူႉ သိုပ်ႇၵိူတ်ႇသိုပ်ႇလပ်း ဢူႈတိၵ်းတိၵ်း။ မၼ်းမၼ်ႈတဵင်ႈ ယူႇႁိုင်လႆႈတႄႉ။ ဝႃႈ ဝေႇတၼႃႇၼုပသ်သၼႃႇၼႆႉ ၼုပသ်သၼႃႇၼႆႉ ဢဝ်ၺၢၼ်ႇပိင်ႇၺႃႇႁဝ်း ၽိၸႃႇရၼႃႇတႆႇတွင်းလူ တုၵ်ႉၶတီႈမၼ်းပဵၼ်ယူႇၼႂ်းလေႃးၵလူင်ၼႆႉ ၵေႃႉလႂ်ၵေႃႈၵူဝ် ၶႂ်ႈထူပ်းၶႂ်ႈၺႃး၊ သုၶတီႈမၼ်းပဵၼ်ယူႇၼၼ်ႉ ၵေႃႉလႂ်ၵေႃႈၸိူၵ်ႈ ၶႂ်ႈထူပ်းၶႂ်ႈၺႃး၊ ဢုပဵၵ်ႉၶႃႇတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၵေႃႉလႂ်ၵေႃႈၶႂ်ႈၶၢၼ်ႉ။ ၵူၺ်းၵႃႈ ဢၼ်ထမ်ႇမတႃႇၶွင်လူၵ်ႈလေႃးၵႁဝ်းၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇၼၼ်ႉ တုၵ်ႉၶမၼ်းပေႃႇမႃးၼႆႉၵေႃႈ ယႃႇပေၵူဝ်၊ သုၶပေႃႇမႃးၼႆႉၵေႃႈ ယႃႇပေၼႅတ်ႈၸွမ်းပွၼ်ႈ၊ ဢုပဵၵ်ႉၶႃႇပေႃႇမႃးၼႆႉၵေႃႈ ယႃႇပေၶၢၼ်ႉ။ ႁွင်ႉဝႃႈ ဢၼ်ႁဝ်းမေႃဝူၼ်ႉထတ်းတူၺ်းသေၼႆႉၼႆႉ ႁွင်ႉဝႃႈ ၼုပသ်သၼႃႇ သတိပထၢၼ်။ တီႈဢၼ်မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈ တီႈဢၼ်မၼ်းပဵၼ်လွင်ႈတႄႉ ၼႆႉႁွင်ႉဝႃႈ သတိပထၢၼ်။ တီႈဢၼ်မၼ်းမီးယူႇမိူဝ်ႈလဵဝ်ၼႆႉ ၸဵပ်းတီႈမၼ်းၵိူတ်ႇၶိုၼ်ႈယူႇမိူဝ်ႈလဵဝ် တုၵ်ႉၶတီႈမၼ်းၵိူတ်ႇၶိုၼ်ႈမိူဝ်ႈလဵဝ် တီႈဢၼ်လွင်ႈတၢင်းတုၵ်ႉၶၶၢၼ်ၸႂ် တုၵ်ႉဢူၵ်းတုၵ်ႉၸႂ်ၸိူဝ်းၼႆႉ တီႈမၼ်းၵိူတ်ႇၶိုၼ်ႈမိူဝ်ႈလဵဝ်ၼႆႉ ဢၼ်ၼႆႉမီးတႄႉပဵၼ်တႄႉ ပဵၼ်ဢၼ်မၢၼ်ႇၸိုဝ်ႈၸႂ်ႈ ပဵၼ်သၸ်ႉၸ သၸ်ႉၸ ၼၼ်ႉၼႃႇ ႁွင်ႉဝႃႈ ဢရိယသၸ်ႉၸ ႁွင်ႉဝႃႈပဵၼ်တုၵ်ႉၶသၸ်ႉၸတႄႉၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၼ်ႇ သၼ်ႇဝႆ ၶူမ်တႆႇ ဢၼ်ႁၼ်ယူႇၼႆႉ ပဵၼ်တုၵ်ႉၶသၸ်ႉၸ၊ ဢၼ်ႁူႉယူႇၼႆႉၵေႃႈ ပဵၼ်တုၵ်ႉၶသၸ်ႉၸ၊ ဢၼ်ႁပ်ႉယူႇၼႆႉၵေႃႈ ပဵၼ်တုၵ်ႉၶသၸ်ႉၸ၊ ႁၼ်ယူႇ ႁူႉယူႇ မီးယူႇ ဢၼ်မီးယူႇၼႆႉၵေႃႈ ပဵၼ်တုၵ်ႉၶသၸ်ႉၸ။ ႁၼ်ယူႇ ႁူႉယူႇ မီးယူႇ ဝၢင်းပဵၼ်ဢၼတ်ႉတႃႇလႆႈ။ ဢၼ်ပႆႁၼ် ႁဵတ်ႇ ဢၵျွင်း ႁဵတ်ႇတုၵ်ႉၶ တင်းမူတ်းတင်းသဵင်ႈၼၼ်ႉ ပဵၼ်ဢတ်ႉတတိတ်ႉထိ လွင်ႈတၢင်းႁၼ်ၽိတ်းဝႃႈ ပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း ပဵၼ်တူဝ်ၼၼ်ႉ ဢဝ်လွင်ႈတၢင်းမၵ်ႉၵသၸ်ႉၸႃႇ ႁွင်ႉဝႃႈ ဢမ်ႇၸႂ်ႈႁူဝ် ဢမ်ႇၸႂ်ႈၶႃ ၸႂ်ႈမိုဝ်း ၸႂ်ႈတူဝ်ၼၼ်ႉ ပွၵ်ႈဢွၵ်ႇ ၼႃႇ တေႃႇသူႈၸွမ်း ဢၼ်တီႈမၼ်းႁၼ်ၽိတ်း ဢဝ်လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ သမ်ႇမႃႇတိတ်ႉထိ တေႃႇသူႈၸွမ်း မိတ်ႉသႃႇတိတ်ႉထိ ဢဝ်သမ်ႇမႃႇသင်ႇၵပ်ႉပ တေႃႇသူႈၸွမ်း မိတ်ႉသႃႇသင်ႇၵပ်ႉပ။ ဢၼ်ၼႆႉႁွင်ႉဝႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ ႁွင်ႉဝႃႈ တူၺ်းၸဵပ်းႁႂ်ႈႁၼ်ၼႆ ၸဵပ်းႁၼ်တီႈဢၼ်မၼ်းမီးၸဵပ်း ႁွင်ႉဝႃႈ ပဵၼ်ဝေႇတၼႃႇၼုပတ်ႉသၼသတိပထၢၼ်။ ၵမ်းၼႆႉ ထမ်ႇမႃႇၼုပတ်ႉသၼသတိပထၢၼ်ၼႆႉ ထမ်ႇမႃႇ ဢၼ်ဝႃႈပဵၼ်ဢၼတ်ႉတႃႇ ထမ်ႇမႃႇၼႆႉ ပွင်ႇဝႃႈ ဢၼတ်ႉတႃႇ ထမ်ႇမႃႇၼုပတ်ႉသၼ ၼၼ်ႉၼႃႇ ဢီႈသင်ပဵၼ်ထမ်ႇ ဢီႈသင်သမ်ႉပဵၼ်ဢၼတ်ႉတႃႇ ဢီႈသင်ပဵၼ်ဢတ်ႉတႃႇ ဢီႈသင်သမ်ႉပဵၼ်ဢၼတ်ႉတႃႇ။ ဢၼတ်ႉတႃႇၼႆႉ ပွင်ႇဝႃႈ ပေႃးမၼ်းၸဵပ်းၵွၼ်ႇၶိုၼ်ႈမွႆႈၵႅၼ်ႇ မၼ်းတိုတ်ႉႁဝ်းပႆတီႈတူဝ်လႄႈသင် တိုတ်ႉႁဝ်းပႆတီႈၶႃလႄႈသင် တိုတ်ႉႁဝ်းပႆတီႈတွင်ႉလႄႈသင် မၼ်းတိုတ်ႉႁဝ်းပႆၼႂ်းၵႃႇယတူဝ်ၼၼ်ႉၼႆႉၵေႃႈ ႁူႉဝႃႈ ဢေႃႈ ဢၼ်ၼႆႉမၼ်းၸႂ်ႈတူဝ်ၵဝ်လူးၼႆႉ။ ဢၼ်ႁဝ်းမေႃပွႆႇၽႃႈဝၢင်းဝႃႈ မၼ်းၸႂ်ႈတူဝ်ၵဝ်ၼၼ်ႉ မၼ်းပဵၼ်ၵႃႇယ။ ပေႃးဝႃႈမၼ်းမႃးတီႈၸႂ်ၼႆႉၵေႃႈ ဢေႃႈ ၸႂ်ၼႆႉၵေႃႈ မၼ်းၸႂ်ႈၵဝ်လူးၼႆႉ ၼႆႉႁွင်ႉပဵၼ်ၸိတ်ႉတ။ ပေႃးဝႃႈမၼ်းမႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ မၼ်းၸႂ်ႈၵဝ်လူးၼႆႉ ႁွင်ႉဝႃႈပဵၼ်ဝေႇတၼႃႇ။ ပေႃးဢဝ်ယေႃႇၵႅပ်ႈတႄႉတႄႉၵေႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတႃႇ၊ ဢမ်ႇၸႂ်ႈတူဝ်ၵူ ဢမ်ႇၸႂ်ႈၸႂ်ၵူ ဢမ်ႇၸႂ်ႈၸဵပ်းၵူ ပဵၼ်ဢၼတ်ႉတႃႇ။ ဢၼ်မေႃဝၢင်းလႆႈသေၼႆႉ ႁွင်ႉပဵၼ်ထမ်ႇမႃႇၼုပတ်ႉသၼသတိပထၢၼ်။ ႁူႉၸၵ်းသၽေႃးတီႈမၼ်းပဵၼ်ထမ်ႇ ပဵၼ်တြႃး ပဵၼ်ထမ်ႇမႃႇ။ ဢဝ်ထမ်ႇမႃႇၵွၵ်းပႅတ်ႈ ၵႃႇယ ၸိတ်ႉတ ဝေႇတၼႃႇ ဝႃႈမၼ်းၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်း မၼ်းပဵၼ်ဢၼတ်ႉတႃႇ။ ၸင်ႇဝႃႈ တူၺ်းထမ်ႇႁႂ်ႈႁၼ်ၼႆ ထမ်ႇႁၼ်တီႈဢၼ်မၼ်းမီးထမ်ႇ ထမ်ႇတီႈဢၼ်မၼ်းႁူႉယူႇ တူဝ်တီႈဢၼ်မၼ်းႁပ်ႉႁူႉဝႃႈ တီႈဢၼ်မၼ်းႁပ်ႉႁူႉလႆႈသဵင်ႈသဵင်ႈ ဢၼ်မၼ်းႁပ်ႉႁူႉလႆႈသဵင်ႈသဵင်ႈၼႆႉၵေႃႈ မၼ်းၸႂ်ႈႁဝ်းၼင်ႇၵဝ်ႇ ပဵၼ်ဢၼတ်ႉတႃႇ။ ဢၼ်မၼ်းပႆႁူႉၵူႈၸိူဝ်ႉၵူႈလွင်ႈ ၵေႃႈဢမ်ႇၸႂ်ႈသမ်ႉထၢင်ႇဝႃႈပဵၼ်ႁဝ်း ဢၼ်တူဝ်ႁူႉၼၼ်ႉၵေႃႈဢမ်ႇၸႂ်ႈဢႃႈ။ တူဝ်ႁူႉၼၼ်ႉၼႃႇ ပဵၼ်ဢယေးယႂ်ႇ တူဝ်ႁူႉၼၼ်ႉၼႃႇ ပဵၼ်တူဝ်ၵိလေႇသႃႇ တီႈဢၼ်မၼ်း တူဝ်ၵိလေႇသႃႇ တီႈဢၼ်မၼ်းယူႇလိုၵ်ႉ။ ၸင်ႇဝႃႈ ဢၼ်မၼ်းႁူႉယူႇမိူဝ်ႈလဵဝ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉ ဢၼ်ႁဝ်းလႆႈမႃးၸၢင်ႈတိုဝ်းပတိပတ်ႉၵမ်ၵၼ်ၼႆႉၵေႃႈ မၼ်း ပေႃးတီႈသၼ်မႃးၼႂ်းမႁႃႇသတိပထၢၼ် မၼ်းၵေႃႈပဵၼ် ၵႃႇယ ၸိတ်ႉတ ဝေႇတၼႃႇ ထမ်ႇမ ၼႂ်းမႁႃႇသတိပထၢၼ်ၼၼ်ႉ မႃးႁူႉပဵၼ်ဢၼ်ၼိုင်ႈဢၼ်လဵဝ်။ လူၺ်ႈတူဝ်ယဝ်ႉၼႆႉၵေႃႈ ၸိတ်ႉတ ဝေႇတၼႃႇ သၺ်ႇၺႃႇ ၸိတ်ႉတ ဝေႇတၼႃႇ ၵႃႇယ ၸိတ်ႉတ ဝေႇတၼႃႇ ထမ်ႇမ။ မၢင်ပွၵ်ႈမၼ်းမႃးႁႅင်းတီႈတူဝ်ၼႆႉၵေႃႈ ဢဝ်တူဝ်ပဵၼ်တီႈတင်ႈ၊ ဢၼ်လႂ်မၼ်းႁႅင်းၵေႃႈ ဢဝ်ၼၼ်ႉပဵၼ်တီႈတင်ႈ၊ ဢဝ်ၼၼ်ႉပိၸႃႇရၼႃႇ ၸဵၼ်ႇၸႃႇ ပဵၼ်တီႈတင်ႈ။ ပေႃးႁဝ်းဢဝ်တူဝ်ပဵၼ်တီႈတင်ႈယဝ်ႉၼႆၵေႃႈ ၸႂ်လႄႈ ဝေႇတၼႃႇလႄႈ ထမ်ႇမ မၼ်းတေၵိူတ်ႇၶိုၼ်ႈတီႈၼၼ်ႈ။ မၢင်ပွၵ်ႈၼႆႉ မၼ်းမႃးၸဵပ်းတီႈၸႂ်၊ ၸႂ်ၼႆႉႁႅင်းလိူဝ်ပိူၼ်ႈၼႆၵေႃႈ ဢဝ်ၸႂ်ၼႆႉပဵၼ်တီႈတင်ႈ။ ပေႃးဢဝ်ၸႂ်ပဵၼ်တီႈတင်ႈၼႆၵေႃႈ ဝေႇတၼႃႇ ထမ်ႇမ ၵႃႇယၼႆၵေႃႈ မၼ်းတေတိုတ်ႉမႃးတီႈၸႂ်။ ပေႃးမၼ်းၸဵပ်းပႆတင်းသဵင်ႈ တူဝ်ၵေႃႈဢမ်ႇႁၼ် ၸႂ်ၵေႃႈဢမ်ႇႁၼ် ၼၼ်ႉပွင်ႇဝႃႈ ဢဝ်ၸဵပ်းပဵၼ်တီႈတင်ႈ။ ပေႃးႁဝ်းတူၺ်းၸဵပ်းဝူၼ်ႉဝႃႈပဵၼ်ဢၼတ်ႉတႃႇၼႆ ၼႂ်းဝေႇတၼႃႇတူဝ်ၼၼ်ႉၼႆၵေႃႈ မၼ်းတေတိုတ်ႉၸၼ် ထမ်ႇမ ၵႃႇယ ၸိတ်ႉတၼႆႉ မႃးတီႈၼၼ်ႈ။ ဢမ်ႇၸႂ်ႈၵေႃႈ ထမ်ႇၼၼ်ႉပဵၼ်တီႈတင်ႈ၊ တၢင်းၸဵၼ်ႇၸႃႇၶတ်းၸႂ်ၼၼ်ႉပဵၼ်တီႈတင်ႈၼႆၵေႃႈ ပေႃးဢၼ်ၸဵၼ်ႇၸႃႇၶတ်းၸႂ်ၼႆႉ မၼ်းႁႅင်းပူၼ်ႉၼႆၵေႃႈ ဢဝ်ဢၼ်ၸဵၼ်ႇၸႃႇၶတ်းၸႂ်ၼၼ်ႉ ပဵၼ်တီႈတင်ႈ။ ပေႃးဢဝ်ၸဵၼ်ႇၸႃႇၶတ်းၸႂ်ၼၼ်ႉပဵၼ်တီႈတင်ႈၼႆၵေႃႈ ၵႃႇယ ၸိတ်ႉတ ဝေႇတၼႃႇၼႆၵေႃႈ မၼ်းတေမႃးၸူးတီႈဢၼ်ထမ်ႇမတူဝ်ၼႆႉ။ မၼ်းပဵၼ်ဢၼုလူမ်း ပတိလူမ်း ဢဝ်ဢၼ်လႂ်ပဵၼ်တီႈတင်ႈၵေႃႈလႆႈ၊ ဢၼ်လႂ်မၼ်းႁႅင်းၼႃႇလိူဝ်ပိူၼ်ႈၵေႃႈ ဢဝ်ဢၼ်ၼၼ်ႉ။ ပေႃးၶဝ်ႈမႃးၼင်ႈတြႃးၼႆၵေႃႈ မၼ်းပႆတၢင်းလႂ်ၼႃႇ၊ မၼ်းၸဵပ်းၶႃယူႇတိၵ်းတိၵ်း ၸဵပ်းၵွၼ်ႈယူႇတိၵ်းတိၵ်းၼၼ်ႉၼႃႇ၊ ဢၼ်ၼၼ်ႉပွင်ႇဝႃႈ ထမ်ႇၼႆႉ မၼ်းၵိူတ်ႇၶိုၼ်ႈတီႈၵၢႆဢႃႈ၊ ၵိူတ်ႇၶိုၼ်ႈတီႈၵၢႆဢႃႈ။ ဢၼ်ၼႆႉၵေႃႈ ႁဝ်းတေႁတ်းလႆႈလႄႈ မၼ်းၸႂ်ႈၶွင်ႁဝ်းတိၵ်းတိၵ်းၼၼ်ႉၼႃႇ။ ၵွၼ်ႈၸဵပ်းၵွၼ်ႈမီး ဢၼတ်ႉတႃႇ၊ ၸဵပ်းၸဵပ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတႃႇၼႆႉတိၵ်းတိၵ်းဢေႃႈ။ ပေႃးမၼ်းၸဵပ်းတီႈၵွၼ်ႈ ၸဵပ်းတီႈတွင်ႉၵေႃႈ ဢမ်ႇလူဝ်ႇပႆဝႃႈၸဵၼ်ႇၸႃႇသင်ၼမ်။ ၵူၺ်းၵႃႈ ပေႃးမၼ်းၽၢၼ်ႇပူၼ်ႉ လွင်ႈၵွၼ်ႈ လွင်ႈတူဝ် လွင်ႈၸႂ်ပႆလႅဝ်ႉ မၼ်းတေမႃးတီႈမၢၵ်ႇႁူဝ်ၸႂ်။ မၼ်းၸဵပ်းၼႆႉ မၼ်းသၼ်ႇၶိုၼ်ႈမႃး ထိုင်တီႈမၢၵ်ႇႁူဝ်ၸႂ်၊ ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇ မၼ်းတေတၢႆတႄႉယဝ်ႉ တေပုတ်းတေၶၢတ်ႇတႄႉယဝ်ႉ ၼႆၵေႃႈ ယႃႇပေၵူဝ်တၢႆ၊ တၢႆၵေႃႈပွႆႇမၼ်းၼႃႇ၊ တၢႆၵေႃႈပွႆႇမၼ်းတၢႆ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူးၼႆႉ။ ဢၼ်ၼႆႉ ႁဝ်းၶႃႈ သမ်ႉတေလႆႈမႃးၸုၼ်ႉ တေလႆႈမႃးဝၢင်းတီႈၸႂ်။ ပေႃးမၼ်းၸဵပ်းပႆတၢင်းၼိူဝ်ႉတၢင်းတူဝ်တႄႉတႄႉၼႆႉ တူဝ်ၵေႃႈႁၢႆပႆတၢင်းလႂ်ၵေႃႈဢမ်ႇႁူႉ၊ ၸႂ်ၼႆႉၵေႃႈႁၢႆပႆတၢင်းလႂ်ၵေႃႈဢမ်ႇႁူႉ၊ ဢမ်ႇႁူႉလႆႈဝႃႈ တူဝ်မီးၼႆ ၸႂ်မီးၼႆ။ ၵူၺ်းၵႃႈ မၼ်းမီးၸဵပ်းၵူၺ်း။ ဝိၼ်တၢင်းဢွၵ်ႇၵေႃႈၸဵပ်း၊ ဝိၼ်တၢင်းတူၵ်းၵေႃႈၸဵပ်း၊ ဝိၼ်တၢင်းႁွင်ႇၵေႃႈၸဵပ်း၊ ဝိၼ်တၢင်းၸၢၼ်းၵေႃႈၸဵပ်း။ လိူဝ်သေၸဵပ်းၼႆႉ ဢမ်ႇမီးဢၼ်လႂ်ထႅင်ႈ။ ဢၼ်ၼၼ်ႉၵေႃႈ ႁဝ်းၵေႃႈတေလႆႈႁတ်းထႅင်ႈၵမ်းဢၼ်ၼၼ်ႉ။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်၊ မၼ်းပဵၼ်ဢၼတ်ႉတႃႇ။ ပေႃးမၼ်းႁၼ်ပႃးမွၵ်ႈၶၼၼ်ႉတႄႉ ပွင်ႇဝႃႈ မၼ်းပဵၼ်ဢၼုလူမ်းမၺၢၼ်ႇ။ ၸႂ်ၼႆႉ မၼ်းတေပဵၼ်ဢၼ်ၼိုင်ႈဢၼ်လဵဝ်ဢႃႈ။ ဢၼ်ၼႆႉၵေႃႈ ႁဝ်းလူဝ်ႇႁတ်းၸုၼ်ႉဢႃႈ၊ ၸဵပ်းၵေႃႈယဝ်ႉ တုၵ်ႉၶၵေႃႈယဝ်ႉ သီႇတီႇ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼေႃႈ။ မၢင်ပွၵ်ႈမၢင်ၼႆၼႆႉ တူဝ်ႁဝ်းၵေႃႈ ဢၢပ်ႇမိူၼ်ၼင်ႇတီႈၸုၼ်ႉလႆႈယူႇ၊ ၸႂ်ၼႆႉၵေႃႈ မိူၼ်ဢၢပ်ႇတီႈၸုၼ်ႉလႆႈယူႇ။ ၵူၺ်းၵႃႈ ပေႃးမၼ်းၸဵပ်းမႃးၼႆႉ မၼ်းပဵၼ်ၸဵပ်းၵဝ်လူး မၼ်းၶႂ်ႈၸုၼ်ႉလႆႈ မၼ်းႁၢႆယူႇၼႆၵေႃႈ ၸၢင်ႈပဵၼ် ၼႂ်းၸႂ်ႁဝ်းၼႆႉ ၸၢင်ႈထၢင်ႇသေၼၼ်ႉ။ တီႈတႄႉ တူဝ်ၵေႃႈယဝ်ႉ ၸႂ်ၵေႃႈယဝ်ႉ ၸဵပ်းၵေႃႈယဝ်ႉ ပေႃးႁဝ်းတူၺ်းပႆတူၺ်းမႃး မၼ်းၵေႃႈႁၢႆတိၵ်းတိၵ်းဢႃႈ၊ မၼ်းၵေႃႈလူႉတိၵ်းတိၵ်းဢႃႈ။ တီႈတႄႉဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ။ ဢၼ်မၼ်းဢမ်ႇႁၢႆၼႆႉၵေႃႈ ပိူဝ်ႈႁဝ်းယင်းယုမ်ႇဝႃႈ ပဵၼ်ၶွင်ႁဝ်းယူႇၼႆႉ ႁဝ်းဢမ်ႇၶႂ်ႈၽၢတ်ႇမၼ်း၊ ႁဝ်းယင်းတိုၵ်ႉဝႃႈ ပဵၼ်ၶွင်ႁဝ်းယူႇတိၵ်းတိၵ်းၼၼ်ႉၼႃႇ၊ တူဝ်ႁဝ်း ၸႂ်ႁဝ်း ၸဵပ်းႁဝ်းတိၵ်းတိၵ်း။ ပေႃးပဵၼ်တူဝ်ႁဝ်း ၸႂ်ႁဝ်း ၸဵပ်းႁဝ်းမႃးၼႆ ႁဝ်းၵေႃႈၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈၶၢႆႉပၼ်တိၵ်းတိၵ်းဢဝ်ၼႃႇ၊ ဢမ်ႇၶႂ်ႈဢွတ်းလႆႈဢဝ်ၼႃႇ။ ၵွပ်ႈပိူဝ်ႈယင်းတိုၵ်ႉမီးႁဝ်းယူႇၼၼ်ႉၼႃႇ၊ ယင်းတိုၵ်ႉမီးၵူယူႇၼၼ်ႉၼႃႇ၊ မီးတူဝ်ၵူ ၸႂ်ၵူ ၸဵပ်းၵူၼၼ်ႉၼႃႇ။ ပေႃးဢမ်ႇမီးတူဝ်ၵူ ၸႂ်ၵူ ၸဵပ်းၵူၵေႃႈ မၼ်းၵေႃႈဢမ်ႇပဵၼ်ဢႃႈ၊ မၼ်းၵေႃႈပႆလႆႈငၢႆႈငၢႆႈ။ ပေႃးၸိူင်ႉၼၼ်ၼႆၵေႃႈ ဢဝ်ၺၢၼ်ႇပိၺ်ႇၺႃႇ ႁႂ်ႈႁဝ်းပိၸႃႇရၼႃႇ တႆႇတွင်းလူ ၼႂ်းႁူဝ်ထိုင်တိၼ် တိၼ်ထိုင်ႁူဝ်ၼၼ်ႉ ႁႂ်ႈႁဝ်းပိၸႃႇရၼႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ်ၵေႃႈလီ တီႈဢၼ်ႁဝ်းဝူၼ်ႉၸဵၼ်ႇၸႃႇၼၼ်ႉၵေႃႈလီ ႁႂ်ႈမၼ်းပေႃးၽဵင်ႇၽဵင်ႇၵၼ်ပႆ။ ဝူၼ်ႉၸဵၼ်ႇၸႃႇတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉၸဵၼ်ႇၸႃႇတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝၢင်းပဵၼ်ဢၼတ်ႉတႃႇလႆႈ။